ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝႃႇလႄႇ ဢၼၼ်ႇတၸၵ်ႉၵဝႃႇလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၽီတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၵူၼ်းတင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်းဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ။ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸႃႉၵူၼ်းလီႁိုဝ်ၸႃႉ ႁူမ်ႈတၢင်ႇၵႃႇၸၢင်ႈႁၼ် ၸႂ်ၵူၼ်းဢမ်ႇလၢမ်းလႆႈ။ ၶႆႇမၢၵ်ႇသူမ်ႈႁိုဝ် မၢၵ်ႇဝၢၼ်၊ ၸႂ်ဢွၼ်ႇမီးတီႈထူင်၊ ၸႂ်လူင်မီးၼႂ်းတိူၵ်ႈ၊ ၸႂ်ၵူၼ်းဢမ်ႇႁူမ်ႈထူၺ်ႈ၊ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်၊ ၸႂ်လမ်ၼွၼ်းဢမ်ႇလပ်း၊ ၸႂ်ၸပ်းၼွၼ်းဢမ်ႇလႆႈ၊ ၸႂ်ၸႃႉပေႃႈလီ၊ ၸႂ်ၶီပေႃႈသိူဝ်း၊ ၸႂ်လမ်ဢမ်ႇဢွၼ်ႇၵျႃႉ၊ တေႃးသဢမ်ႇဢွၼ်ႇလီ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၶႃႈ ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ မိူဝ်ႈၼႆႉပဵၼ်လိူၼ် 7 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃး မီးတၢင်းၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း ၵွပ်ႈပိူဝ်ႈလႆႈၶဝ်ႈၼႃႈလီ ၵွင်မွင်းယၢမ်းမႃး ၼင်ႇႁိုဝ်ပီႈၼွင်ႉဢမျႃး ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈ ပိုတ်ႇၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၸၢတ်ႈလႂ်ပၢၼ်လႂ်သေတႃႉၼႆၵေႃႈ ၵူဝ်ဝႃႈလႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈ ဝေႇၼေယ သတ်ႉတဝႃႇ ၽီသၢင် သတ်းၵူၼ်းၵေႃႈယဝ်ႉ ၵူဝ်လႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈဢပျတ်ႈ တေလႆႈသၢၼ်ၶတ်း တၢင်းလီတၢင်းမႅၼ်ႈ ၼႂ်းၸၢတ်ႈပၢၼ်ၵူၼ်းၼႆလႄႈ ၶဝ်ႈၼႃႈလီ ၵွင်မွင်းယၢမ်းမႃး ၵဵဝ်ႇၸႃႇႁႂ်ႈပီႈၼွင်ႉဢမျႃး လႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈ တႃႇဝုၼ်ႇပုၼ်ႈၽွၼ်း ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေလႆႈၶႂၢင်းၽႃႈ တေႃႇတၢင်းၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် လႆႈၶၢမ်ႈတီႈတႅမ်ႇ လႆႈယဵပ်ႇတီႈသုင် သေတႃႉၼႆၵေႃႈ ပႃႈၼႃႈလႄႈပႃႈလင် ၵႂၢင်ႈၵႂၢင်ႈၵႂႃႇၵႂႃႇ မိူဝ်ႈပူၼ်ႉမႃး ၸၢတ်ႈပူၼ်ႉမႃး ပီလိူၼ်ဝူင်ႈဝၼ်း မိူဝ်ႈပူၼ်ႉမႃး လႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ၵိၼ်လႃႇထႃႇပွင်ႁၢင်ႈၵၼ်ၼႆၵေႃႈ ၶႅၼ်းတေႃႈလႆႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇ တေႃႇၵၼ်သေလႄႈ ႁႂ်ႈႁဝ်းၶႃႈလႆႈႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီ ပႃႇရမီႇႁႂ်ႈလႆႈသၢင်ႈ တႃႇၼႁႂ်ႈလႆႈလူႇ တီႈယူႇႁႂ်ႈတဵမ်လူၺ်ႈလွင်ႈသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆး ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၼႆလႄႈ ၶတ်းၸႂ်ၶႂၢင်းၽႃႇ တေႃႇတူဝ်ၸဝ်ႈၵဝ်ႇ တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး တေႃႇၵူၼ်းၼႂ်းဝၢၼ်ႈၼႂ်းမိူင်းသေလႄႈ ႁႂ်ႈပီႈၼွင်ႉတႆး တေလႆႈထွမ်ႇငိၼ်းၵဵဝ်ႇၸႃး ၼင်ႇႁိုဝ်ႁဝ်းၶႃႈတေလႆႈမႃး ၶႂၢင်းၽႃႇတေႃႇၵၼ်ၼၼ်ႉၵေႃႈ ၶတ်းၸႂ်ၵဵဝ်ႇၸႃး ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈပၢင်းတၢင်းလႅင်းပၢင်ႇ ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁပ်ႉၶမ်တုင်း သုင်းသွင် ထၢပ်ႇထႅင်ႈ ပိၺ်ႇၸသီႇလ ႁႃႈပႃးၸွမ်းၵၼ် ထွမ်ႇတဵဝ်းငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လင် မဝ်ၸၢင်ႇ မဝ်ၸႅတ်ႈ ဢပျၢတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇ ပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၶိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပိၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး Buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈ ၼွပ်ႉမႆႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၸွမ်း။ ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတုၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတုၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတုၼေႃး ၼိၵ်ႉၸင်ႇ။ တႃႇၼ တၢင်းလီ ၵွင်မူးၵုသူဝ်ႇ ဢလူဝ်ႇ ၸၢတ်ႈပၢၼ်ၵူၼ်း ႁဵတ်းဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈ တၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ်ၶႃႈ။ ဢၼုမေႃးတၼႃႇ သႃႇထုၸွမ်း ၵုမ်ႈၵွမ်ႈ ၼွပ်ႉမႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်လူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ၼႃႈၾဵတ်ႉပုၵ်ႉ ၵူႈတီႈၵူႈတၢင်း တီႈလႆႈၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းလႄႈ တီႈလႆႈတူၺ်းၵၼ် ထွမ်ႇၵၼ် ယိၼ်းၵၼ် တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇၶႃႈ ဝၼ်းတိတ်ႉ တီႈ 24 ၼႂ်းလိူၼ်ႁူၺ်ႇတီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇ ၶိုၼ်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ လိူၼ် 7 ဢေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶဝ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၶႃႈႁဝ်း ပဵၼ်ၵူၼ်းဝၼ်းတၼင်းၼူၺ်ႇ တၼင်းလႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 7 မူၼ်း ၸွင်ႇလႆႈလီ လီၵူဝ်ႇၵႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေဢမ်ႇဝဝ်း တေဢမ်ႇမွင် တူၵ်းထွင်ယူႇၼႂ်း ဢယွႆႇဢႃႇယုဝႃႇသၵႃႇ ႁိုဝ်သေတႃႉၼႆၵေႃႈ တိုၵ်ႉမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းၼႆၵေႃႈ ပေႃးႁဝ်းလႆႈၵူဝ်ႇၵႆႇတႆႈ ႁဝ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇယူႇလူၺ်ႈ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်လႆႈယူႇလူၺ်ႈမေး မေးလႆႈယူႇလူၺ်ႈၽူဝ် တၢင်းၵူဝ်တေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈႁဝ်းၶႃႈ လႆႈယူႇလူၺ်ႈ တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လႄႈ ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉလႃးလႃး တႃႇဝုၼ်ႇပုၼ်ႈၽွၼ်း ႁူပ်ႉထူပ်းၺႃးလိူၼ်မူၼ်း ႁဝ်းလႆႈၵူဝ်ႇၵႆႇၽႆးၸပ်းတဵၼ်းတႆႈ လႆႈသူးတွင်းတိူင်ႇယဝ်ႉ မၼ်းတေႁဵတ်းႁႂ်ႈႁဝ်း ၵၢမ်ႇၸတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်းပၼ် တၢင်းဝူၼ်ႉလႆႈတၢင်းတီႈလီ ႁဵတ်းလႆႈတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈ ပၢၼ်ၵူၼ်းႁဝ်းၶႃႈ ၵႂႃႇတၢင်းလႂ်ပႆတၢင်းလႂ် ၶုၵ်းၶူၼ်ႉဝူၼ်ႉလွင်ႈလႂ် ႁဵတ်းလွင်ႈလႂ်သေတႃႉၼႆၵေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမႅတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈ တေၸဵဝ်းလႆႈမီးၸေႉၸုင်ႇ ဢႃႇယုၽွၼ်းလီ မျႃႉထွၵ်ႈမျွၵ်ႈပၼ်ႁဝ်း လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ ဢမ်ႇမီးတၢင်းၶီတၢင်းလိူတ်ႇတၢင်းမႆႈ လႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶႅမ်ႉၼႃႇၶႃႈ။ လိူၼ် 7 မူၼ်းၼႆႉ လႆႈၵူဝ်ႇၵႆႇတႆႈၵၼ်ၼႃႇ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 လိူၼ် 7 မႂ်ႇၶိုၼ်ႈ 15 ၶမ်ႈ လိူၼ် 7 မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ ၵူၺ်းၼႃႇ ဝၼ်းမိူဝ်ႈၼႆႉ ဢမ်ႇပႆႇလီတေၸႃႉႁဵတ်းႁႅၵ်ႈ ဢမ်ႇပႆႇလီၵူဝ်ႇၵႆႇၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းပႅတ်ႈၶႃႈၼေႃႈ။ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပေႃးပဵၼ်လိူၼ် 7 မႃး ၽ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တီႈၵိုၵ်းလူၺ်ႈၵၢၼ်သႃႇသၼႃႇ တႃႇသြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၼ်ဝၢၼ်းဝႆႈ လႆႈသိုပ်ႇသၢၼ်တိုဝ်းၵမ်ၵၼ်မႃး။ ပိူၼ်ႈႁွင်ႉဝႃႈ တေမီးပွႆးလူႇၸႂ်ဝၢၼ်ႈ ၶိုၼ်ႈၸဝ်ႈမိူင်း ပိူၼ်ႈတေလူႇတေလဵင်ႉ ၸဝ်ႈဝၢၼ်ႈၸဝ်ႈမိူင်းၵၼ် ၼႂ်းၽွင်းယၢမ်းလိူၼ် 7 ၵွပ်ႈပိူဝ်ႈဝႃႈ ဢွၼ်တၢင်းတီႈတေၶဝ်ႈဝႃႇ ပေႃးၶဝ်ႈဝႃႇၵႂႃႇယဝ်ႉၼႆၵေႃႈ ၵွပ်ႈပိူဝ်ႈဝႃႈ မွင်းပွၵ်ႈၼႆႉၵေႃႈ ၽူၼ်တူၵ်းၽႃႉလင်ဝႃႈ ၽူၼ်လူင်လူမ်းလူင်ဝႃႈ ၼမ်ႉၼွင်းၼမ်ႉလုပ်ႇဝႃႈ ၸႃႉၸိူဝ်းၼႆႉၶႃႈ။ ပေႃးႁဝ်းဢမ်ႇလႆႈၵူဝ်းၵွႆႇတေႃႇၸဝ်ႈဝၢၼ်ႈၸဝ်ႈမိူင်း ဢမ်ႇလႆႈၽိတ်ႈပၢင်းၸဝ်ႈၶုၼ်သိၵျႃး လႆႈလူင်းမႃးၵႅတ်ႇၶႄပၼ် ၽူၼ်တီႈႁဝ်းလူဝ်ႇ ႁႂ်ႈမၼ်းပေႃးတၢၼ်ႇတၢၼ်ႇတၢၼ်ႇလီ ႁႂ်ႈႁဝ်းၽုၵ်ႇသွမ်ႈ လႆႈၶိုၼ်ႈယႂ်ႇတူဝ်ႈတွၼ်းၵၼ် ၽူၼ်ၵေႃႈဢမ်ႇၼမ်ၼၼ်ႉတၢၼ်ႇ ဢေႇၼမ်တၢၼ်ႇ ၸႃႉၸိူဝ်းၼႆႉၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႉၵၼ်ၶႃႈ ၸဝ်ႈဝၢၼ်ႈၸဝ်ႈမိူင်း ၼင်ႇႁိုဝ်တေလႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၵႂၢတ်ႇ ၽေးမႃႉ ၽေးၵႃး ၽေးလူတ်ႉ ၽေးလွၵ်ႉၵေႃႈယဝ်ႉ ၽေးၵူၼ်းတၢင်ႇဝၢၼ်ႈတၢင်ႇမိူင်း တီႈၵူၼ်းၼႂ်းဝၢၼ်ႈ တေပိုတ်ႇၽုၺ်ႇႁႂ်ႈၵူၼ်းတၢင်ႇဝၢၼ်ႈတၢင်ႇမိူင်း မႃးပႅတ်ႉမႃးလႅၼ် မႃးပေႉမႃးၵိၼ် ၵူၼ်းၼႂ်းဝၢၼ်ႈၼႂ်းမိူင်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ် လူႇၸႂ်ဝၢၼ်ႈ ဝၢၼ်ႈပလိၵ်ႈ ၽတ်းၵမ်ႇၽဝႃႇ ၼႂ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇၼၼ်ၵေႃႈ တီႈၵၢၼ်တီႈၵျွင်း ၸိူဝ်းၸႃႉယူႇတီႈႁိူၼ်းၵေႃႈ ပိူၼ်ႈဢဝ်မႆၼူၼ်းၵုၺ်ၼႆႉၶႃႈ ၸုင်ၸၵ်းၵၼ်မႃး မႃးၸူႉတုမ်ပွင်လေႃး တီႈၵျွင်းၼႆႉ တီႈၸဝ်ႈမိူင်းၼႆႉ တီႈၶဵင်ႇဝၢၼ်ႈပလိၵ်ႈၼႆႉ ၸႃႉၸိူဝ်းၼႆႉၶႃႈ။ ၼႂ်းၽိင်ႈထုင်းၸိူဝ်ႉၶိူဝ်းတႆး ပိူၼ်ႈလႄႉၵၼ် ၼႂ်းၽွင်းယၢမ်းလိူၼ် 7 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးပွႆးသွပ်ႇလိၵ်ႈၶႃႈ သွပ်ႇပဵၼ်ၸၼ်ႉပဵၼ်ၶၢၼ်း ၶွင်သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပိူၼ်ႈၵေႃႈတေလႄႉၵၼ် ၼႂ်းၽွင်းယၢမ်းလိူၼ် 7 ၼႆႉၶႃႈ။ ပေႃးသွပ်ႇယဝ်ႉ တွပ်ႇယဝ်ႉ ပေႃးၶဝ်ႈဝႃႇယဝ်ႉၼႆၵေႃႈ ပိူၼ်ႈတေလႆႈၶိုၼ်ႈတၢၼ်းလူး။ ဢွင်ႇမူႇလၵေႃႈ တေလႆႈၶိုၼ်ႈပထမ၊ ဢွင်ႇပထမၵေႃႈ တေလႆႈၶိုၼ်ႈတုတိယ၊ ဢွင်ႇတုတိယၵေႃႈ တေလႆႈၶိုၼ်ႈတတိယ၊ ဢွင်ႇတတိယၵေႃႈ တေလႆႈၸတုတ်ႉထ၊ ၸတုတ်ႉထယဝ်ႉၵေႃႈ တေလႆႈယူႇၸၼ်ႉပိၼ်ႇၸမ။ ပေႃးပိၼ်ႇၸမယဝ်ႉ ၸူပ်းယဝ်ႉ ၵမ်းၼၼ်ႉၵေႃႈ ပုၼ်ႉဢႃႉ ၶဝ်ႈဝဵင်းလူင်ဢႃႉ ပီႈၼွင်ႉႁဝ်းၶႃႈ။ ၵႂႃႇတၢင်းတွင်ႇၵျီး လွႆလႅမ် ပၢင်လူင် ယၢၼ်ႇၵုင်ႇ မၼ်းတလေးၼႆႉ ၸႃႉၸိူဝ်းၼႆႉ။ ဢမ်ႇၼၼ်ၵေႃႈ ၵႂႃႇတၢင်ႇဝၢၼ်ႈတၢင်ႇမိူင်း ၵႂႃႇတၢင်းမိူင်းသီႇႁူဝ်ႇၼႆႉ ၵႂႃႇတၢင်းမိူင်းၵလႃးၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ဢမ်ႇၼၼ်ၵေႃႈ တေမႃးတၢင်းမိူင်းထႆး ပဵၼ်ၼင်ႇၼႆၶႃႈ။ ဢၼ်ၼႆႉ ၵၢၼ်ႁဵၼ်းႁူႉ ၼႂ်းၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး။ ယဝ်ႉၵေႃႈ ပၢႆပေႃးဢွၼ်တၢင်း တီႈတေၶဝ်ႈဝႃႇၼႆႉၵေႃႈ ပိူၼ်ႈတေမီးပွႆးလူႇၶဝ်ႈတူမ်ႈလႅမ်ၵေႃႈ ပိူၼ်ႈတေလူႇၵၼ် ၼႂ်းၽွင်းယၢမ်းလိူၼ် 7 မူၼ်းၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 31 ၼႆႉၶႃႈ လိူၼ် 7 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈလႆႈတွင်ႈထၢမ်ၵၼ်မႃး ပီႈၼွင်ႉၸိူဝ်းၸႃႉ ယူႇထၢင်ႇသဝ်း ယူႇၼႂ်းမိူင်းထႆး တွမ်ႁိမ်းလႅၼ်လိၼ် မိူင်းတႆးလႄႈမိူင်းထႆး တီႈလႆႈတွင်ႈထၢမ် ပိူၼ်ႈတေပႆၶိုၼ်ႈ ၸေႇတီႇၵေႃးမူး လွႆသုတဵပ်ႈ ဝၼ်းလႂ်ပေႃးၸေးလေး ၵူႈပီပီ ပိူၼ်ႈၶိုၼ်ႈလိူၼ် 6 မူၼ်း ၸႂ်ႈၶႃႈၼႄႇ။ ၸႂ်ႈဢေႃႈ ၵူႈပီပီ ဝိသႃႇၶပုၵ်ႉၸေႃႇ တေပဵၼ်လိူၼ်ဢၼ်ၼႆႉၶႃႈၼေႃႈ။ တေႁူပ်ႉထူပ်းၺႃး လိူၼ် 6 မူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီၼႆႉ ဝိသႃႇၶပုၵ်ႉၸေႃႇ ဝၼ်းၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဝၼ်းၸဝ်ႈႁဝ်းၵိူတ်ႇ ဝၼ်းၸဝ်ႈႁဝ်းဢွင်ႇ ဝၼ်းၸဝ်ႈႁဝ်းလွၼ်ႇ ပိူၼ်ႈႁွင်ႉဝႃႈ ဝိသႃႇၶပုၵ်ႉၸေႃႇ။ ပေႃးပဵၼ်ပထမဝႃႇ တေၵႂႃႇၺႃးလိူၼ် 6 မူၼ်း၊ ပေႃးပဵၼ်တုတိယဝႃႇ လိူၼ် 8 2 ႁူၺ်ႇ၊ ၶဝ်ႈဝႃႇလိူၼ် 8 မူၼ်း ႁူၺ်ႇတီႈ 2 ၼႆၵေႃႈ တေလႆႈပဵၼ်လိူၼ် 7 မူၼ်း။ ပီၼႆႉ တေၵႂႃႇသိုဝ်ႈတၢင်းလိူၼ် 7 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 31 ၼႆၶႃႈ လိူၼ် 7 မူၼ်း။ ၵူၺ်းၼႃႇ ပိူၼ်ႈတေပႆၶိုၼ်ႈ ၸေႇတီႇၵေႃးမူးၼၼ်ႉ ပိူၼ်ႈတေပႆၵၼ် ၼႂ်းၶမ်ႈၶိုၼ်း ဝၼ်းၸၼေႇ ဝၼ်းသဝ် တီႈ 30 ၶႃႈ။ တေဢဝ်ဝၢႆးဝၼ်းၵႂႃႇ ပိူၼ်ႈၵေႃႈတေတႄႇၵၼ်ယဝ်ႉ။ ၸိူဝ်းၸႃႉတွင်ႈထၢမ် ႁဝ်းၶႃႈ တေဢဝ်ၶဝ်ႈမုၼ်းလွတ်ႈသွင်း ဢဝ်ပေႃးၸေးလေး တေဢဝ်ဢွၵ်ႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉဢေႃႈ ၵႂႃႇၸႃႇၵပၼ်ၶႃႈ ၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ သႃႇထု ဢၼုမေႃးတၼႃႇၶႃႈၼႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇၸႃႇၵ ဢွၵ်ႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၵၼ် ၼႂ်းဝၼ်းၽိတ်ႈ လိူၼ် 7 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၸၼေႇ ဝၼ်းသဝ် တီႈ 30 ၼႂ်းလိူၼ်ႁူၺ်ႇတီႈ 5 ၼႆႉ ၽိတ်ႈမွၵ်ႇလၢတ်ႈ ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၶိင်းသထေး ၼၢႆးသထေး တင်းၽူဝ်တင်းမေး ဢုၵ်ႉၸႃႇပိတ်ႉၸေး ၼမ်လိူင်ႇၵိုၼ်းၼႆၵေႃႈ ၵႂႃႇၼႂ်းၵႄႈၵၢင် ၵူၼ်းယိပ်းၵူၼ်းၵိုၼ်းၵေႃႈ မီးတၢင်းၽင်ႇသတိ လွင်ႈငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၽူဝ်မေးၵေႃႈ တေဢွၵ်ႇႁိူၼ်းၵႂႃႇၵေႃႈ မီးတၢင်းၽင်ႇသတိ ၼမ်ႉၸွင်ႇပႃးပိၵ်ႉ ၾႆးၸွင်ႇပႃးမွတ်ႇ တူၺ်းႁႂ်ႈလီလီၶႃႈ။ မွင်းပွၵ်ႈၼႆႉၵေႃႈ ၽူႈလၵ်ႉၵူၼ်းၸူၼ် ဢဵၼ်းဢၢၼ်းတီႈတေမႃးပႂ်ႉလၵ်ႉၶူဝ်းၵုၼ်ႇ ဢုၵ်ႉၸႃႇပိတ်ႉၸေး ငိုၼ်းၶမ်းၶွင်ၽူဝ်မေးယူႇယဝ်ႉ။ ဢၼ်ၼႆႉၵေႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထူမ်ယုင်ႇၶႃႈ။ ၵႂႃႇၼႂ်းပၢင်ပွႆး ၽွင်းယၢမ်းဝၢၼ်ႈမိူင်း တူၵ်းတၢင်းယၢပ်ႇၵိၼ်းၼင်ႇၼႆ လွင်ႈၶမ်းၵေႃႈ မီးတၢင်းၽင်ႇသတိ လွင်ႈငိုၼ်းၵေႃႈ မီးတၢင်းသင်ႇၽင်ႇသတိၵၼ်ၶႃႈ။ တေၶဝ်ႈတေဢွၵ်ႇႁိူၼ်းၵေႃႈ တူၺ်းလူလွမ်လုမ်းလႃးလီလီ။ ဢၼ်ၼႆႉၵေႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၼွင်ႉတႃႇမႆႈၸႂ်ၸွမ်းၶႃႈ။ ၼင်ႇႁိုဝ်ၸိူဝ်းၸႃႉႁဵတ်းမႃးႁႃလႆႈ ဢမ်ႇတူၵ်းတၢင်းၶီတၢင်းလိူတ်ႈတၢင်းမႆႈ ပဵၼ်ၼင်ႇၼႆၼေႃႈ။ ၸိူဝ်းၸႃႉ ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ မိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီ ၽႆးၸပ်းတဵၼ်းတႆႈ ပႅၵ်ႉသမ်ႉဝႃႈ ၺႃးလိူၼ် 7 မႂ်ႇ ၶိုၼ်ႈ 8 ၶမ်ႈသေတႃႉၼႆၵေႃႈ မိူဝ်ႈၼႆႉ ဢမ်ႇပႆႇလီ တေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈၵေႃႈယဝ်ႉ ပဵၼ်ၶွင်သုင်းသွင်ႇ ပဵၼ်ၶွင်မီးသြႃႇ ပဵၼ်ၶွင်မီးၵႃႇထႃႇ ဢၸ်ႉၸရိယႃႇ သြႃႇသမႃး ဢမိင်ႉၶျႃႉပၼ် ႁႂ်ႈဢဝ်ၸွႆႈထႅမ်ပိုတ်ႇၽုၺ်ႇပၼ် သေႃႇသူၼ်းပၼ် ႁႂ်ႈၵူၼ်းၼႂ်းမိူင်းၶူင်းၵၢင်ၼၼ်ႉ လႆႈၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ ဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီ ႁႂ်ႈလႆႈယူႇယၢၼ်ၵႆတၢင်းၶီ တၢင်းတုၵ်ႉၶယၢပ်ႇၵိၼ်းၼႂ်းပၢၼ်ၵူၼ်း ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ မိူၼ်ၼင်ႇဝဵင်းၵဵင်းမႂ်ႇ တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ သင်ႇၵၢၼ်းသၢင်ႈပႅင်ႇ ၵႂႃႇလိူၵ်ႈယူၺ်းတူၺ်းဢဝ် ၶိူင်ႈပွင်ပၼ်ယဝ်ႉ ယႃႇၶေႇၶျႃႇ။ ပီႈၼွင်ႉတၢင်းႁၢင်လူင် သၼ်ပူႇ လူၺ်ႈၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တီႈသႅင်ႇတီႈပိူၼ်ႈမီးၶူဝ်းလူႇ ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ။ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈၼေႃႈ ၸွမ်တွင်း လွႆဢိၼ်းထၼူၼ်း တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ မိူဝ်ႈလဵဝ်ၼႆႉ လႆႈၶၢႆႉၵႂႃႇတီႈမႂ်ႇ ၵႂႃႇတီႈၵျွင်း ၼႃႈၵျွင်းဝတ်ႉၶွင်ပဝ်ႇ ၼိူဝ်ႁိမ်းသုမ်ႉၽၵ်းတူဝၢၼ်ႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈပိူၼ်ႈၶၢႆၶူဝ်းၵုၼ်ႇ တီႈငဝ်းမၢၵ်ႇမူင်ႈၼၼ်ႉၶႃႈ ၵႂႃႇပုၵ်ႉၸေႃႇတီႈၼၼ်ႈ။ တၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၼႆႉ ဢမ်ႇပႆႇလီပေႉဢဝ်ၾႆးၸပ်းတဵၼ်းတႆႈမဝ်းၵႃး။ မိူဝ်ႈၼႆႉ တၢင်းတီႈဢမ်ႇလီၶိတ်းတူၵ်းၺႃး သႂ်ႇတီႈၶုမ်တီႈလုမ်ႈသဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်ႈသဝ် ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇၽႂ်တၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း တေလႆႈလူႉသုမ်းၶႃႈ။ မိူဝ်ႈၼႆႉ ႁွင်ႉၶႂၼ်ၶႂၼ်ပႆမႃး ၽီၵိၼ်ၸၢင်ႉပႃးၶႃႈ။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ပႅၵ်ႇသမ်ႉဝႃႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃးမႁႃႇသလေႃးၵ ႁူပ်ႉထူပ်းၺႃးဢမရိသၸူၵ်ႈ ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈသေတႃႉၼႆၵေႃႈ ၶမ်ႈၼၼ်ႉ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီ ဢမ်ႇလႄႇ တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း သုၵ်ႈသိုၵ်းပိုၼ်း မၢၵ်ႇၵၢင်ႇမႆႉယိုဝ်းလိၼ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ တေပိုဝ်ႉသီႇလဵၼ်ႇၸဵတ်းၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၸိူဝ်းၸႃႉၸေႇတၼႃႇၶွင်ပိူၼ်ႈ တီႈပိူၼ်ႈလႆႈပိုင်ႈဢိင်ဢႃးၵူဝ်း ဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဢႃႇၼႃႇလိူၼ်ပဵၼ်ၼင်ႇႁိုဝ် ဢႃႇၼႃႇလႅတ်ႇပဵၼ်ၼင်ႇႁိုဝ် ၼႂ်းမိူင်းၶူင်းၵၢင်ၼႆႉ လေႃးၵီႇယပဵၼ်ၼင်ႇႁိုဝ် လေႃးၵုတ်ႉတရပဵၼ်ၼင်ႇႁိုဝ် ၸႃႉၸိူဝ်းၼၼ်ႉ ပိူၼ်ႈၵေႃႈၵႂႃႇထႅင်ႈပၢႆးၼိုင်ႈ ၵွပ်ႈပိူဝ်ႈဝႃႈ ပိူၼ်ႈႁဵတ်းပဵၼ်ပၢႆးမၢၵ်ႈမီး ဢဝ်မိူဝ်းလႃႈ သိုဝ်ႉမိူဝ်းလႃႈ တႆႈမိူဝ်ႈလႂ်ၵေႃႈလႆႈဝႃႈ တႆႈၼင်ႇႁိုဝ်ၵေႃႈလႆႈဝႃႈ တႆႈတီႈလႂ်ၵေႃႈလႆႈဝႃႈ ပီႈၼွင်ႉႁဝ်းၶႃႈၵေႃႈတူၺ်းဢဝ်။ ၵူၺ်းၼႃႇ ၼင်ႇႁဝ်းၶႃႈၼႆႉ ဢမ်ႇၸႂ်ႈၸေႇတၼႃႇပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် တေၶျႃႉတမ်းဝိုတ်ႉဝိုဝ်ႈ ပိုဝ်ႉလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၵႃႇထႃႇတူဝ်တႅမ်ႈၵေႃႈမီး ၵႃႇထႃႇတူဝ်ၵျုၵ်ႉတူဝ်မုၼ်းၵေႃႈမီးၶႃႈ။ ပေႃးၸိူင်ႉၼင်ႇၼၼ် မေႃၵေႃႉမေႃတႅမ်ႈၵႃႇထႃႇမဵဝ်းလဵဝ် ၵူၺ်းၼႃႇ မေႃၵျုၵ်ႉမေႃမုၼ်း ၵၢၼ်ၵျုၵ်ႉမုၼ်းပဝ်ႇသွင်ၸႂ် ၽႂ်လႂ်ၵေႃႈ ဢမ်ႇၸႂ်ႈဝႃႈလႃႈလီႈႁဵတ်းလႆႈ။ မွင်ၵေႃႉ သူပ်းမိူၵ်ႈ သူပ်းၵျၢမ်း သူပ်းၵိၼ်ၽိတ်ႉၵိၼ်ၵိူဝ် သူပ်းၵိၼ်တူႇၵိၼ်ၶႅဝ်း မၼ်းမီးလၢႆလွင်ႈလၢႆမဵဝ်း တၢင်းပဵၼ်ၵူၼ်း။ မွင်ၵေႃႉၼႆႉၵေႃႈ သူပ်းၸႃႉၼႃႇလူး ၵႂႃႇတၢင်းလႂ်ၵေႃႈ ၸႂ်ႉဝႃႇၸႃႇယႃႉပိူၼ်ႈသဵင်ႈ လႃႇႁင်းလုၵ်ႈဢွၼ်ႇ လႃႇႁင်းလုၵ်ႈႁင်းမေး ထုပ်ႉပေႃႉႁႅမ်ငႅၼ်းပိူၼ်ႈယူႇတႃႇသေႇ။ ပေႃးတေမႃးၵျုၵ်ႉၵႃႇထႃႇ တေပဝ်ႇၵႃႇထႃႇ ၸွင်ႇမၼ်းတေမၢၼ်ႁိုဝ်။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ဝူၼ်ႉဢဝ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ သၢႆႁဝ်းၶႃႈၼႆႉ ၸဵမ်မိူဝ်ႈၵၢပ်ႈပၢၼ်ၶူးဝႃးၸဝ်ႈႁဝ်းၶႃႈ ဢွၵ်ႇၵႂႃႇၽိုၼ်ၽႄႈ ဢွၵ်ႇၵႂႃႇႁဵတ်းဢၢင်ႈသၢင်ႈပွင် ၵၢၼ်ၵျွင်းႁွင်ႈဝတ်ႉ ၵျွင်းမုၼ်ၸဝ်ႈ ၵျွင်းၵူၼ်းလမ် ႁဵတ်းၸေႇတီႇၵွင်းမူး ႁဵတ်းၶူဝ်ၶၢမ်ႈမႄႈၼမ်ႉ တီႈၼၼ်ႈတီႈၼႆႈ ၼင်ႇႁိုဝ်ၵူၼ်းၼႂ်းဝၢၼ်ႈ ၼမ်ႉတေလႆ ၾႆးတေႁိူဝ်ႈ တၢင်းငိူဝ်ႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸဝ်ႈႁဝ်းၸွႆႈၵႂႃႇၵူႈတီႈၵူႈတၢင်း ၽၢႆႇဢုပ်ႉပိူင်ႇဝၢၼ်ႈမိူင်း ပိူၼ်ႈပေႃးလႆႈၶွႆႈ ပိူၼ်ႈပေႃးၸွမ်းယႃႉတဝ်ႈၵဝ်းတီႉၺွပ်း ၵဝ်းၼၼ်ႉၵဝ်းၼႆႉတႃႇသေႇ။ ၼၼ်ႉၵေႃႈ ၵႂႃႇတူၺ်းဢဝ်ၼႂ်းသိုၵ်းပိုၼ်းၶႃႈ မွင်လွင်ႈမွင်မဵဝ်း ဢမ်ႇၶႂ်ႈဢဝ်မႃးႁေႃး ၵွပ်ႈပိူဝ်ႈဝႃႈ ဝႆႉၽြႃးယဝ်ႉမႃးတီႈႁဝ်း ၶူၼ်ႉၵႂၢမ်းၵဝ်ႇၵူၼ်းႁဝ်း မၼ်းတေၽိတ်းၵၼ်မေႃးမေးၵၼ်။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈပိူၼ်ႈယႃႉတဝ်ႈၵဝ်းၼၼ်ႉ ထိုင်ၽွင်းယၢမ်းမႃး လွင်ႈတႃႇတီႈတေလႆႈ လပ်းတႃၼႂ်းမိူင်းၶူင်းၵၢင် တႃႇတီႈတေလပ်းတႃလိုမ်းမိူင်းၵႂႃႇ ပိူၼ်ႈဢမ်ႇလႆႈတၢႆလီႁေၸဝ်ႈ ပိူၼ်ႈဢမ်ႇလႆႈတၢႆလီႁေၵေႃႉ ပီႈၼွင်ႉႁဝ်းၶႃႈ။ ၺႃးၽႃႉၽႃႇတၢႆၼႆႉ ပဵၼ်ယေႃးၵႃႇၼႃႇၶၢၼ်ၸႂ်ၼႆႉ ပီႈၼွင်ႉႁဝ်းၶႃႈ ဢၢၼ်ႇၼႂ်းသိုၵ်းပိုၼ်းဢဝ်ၼႃႈ ႁေႃးၼႂ်းသိုၵ်းပိုၼ်းဢဝ် တီႈလႆႈယႃႉတဝ်ႈၵဝ်းတေႃႇၶူးဝႃးၸဝ်ႈႁဝ်းၶႃႈ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ဝူတ်ႈတွပ်ႇဝူတ်ႈတႅၼ်း ဝူတ်ႈမွင်မဵဝ်း မၼ်းဢမ်ႇပႂ်ႉထႃႈ ၸၢတ်ႈၼႃႈ မၼ်းဢမ်ႇပႂ်ႉထႃႈပီၼႃႈ မၼ်းဢမ်ႇပႂ်ႉထႃႈၸၢတ်ႈတေမႃး။ မွင်ၵေႃႉၺႃးၸဵမ်မိူဝ်ႈ ၼႂ်းၸၢတ်ႈၼႆႉၵမ်းလဵဝ်ၶႃႈ။ မွင်ၵေႃႉ ပေႃးဢမ်ႇတၼ်းၺႃးတီႈတူဝ်ၸဝ်ႈၵဝ်ႇၵေႃႈ ၶိတ်းတူၵ်းသႂ်ႇလုၵ်ႈသႂ်ႇလၢၼ်ၶႃႈ။ ဢမ်ႇတၼ်းၶိတ်းတူၵ်းသႂ်ႇလုၵ်ႈသႂ်ႇလၢၼ်ၵေႃႈ တေၵႂႃႇၶၢၼ်ၸႂ်ၼႂ်းၸၢတ်ႈတၢင်းၼႃႈ လႆႈၵိူတ်ႇပဵၼ်ၵူၼ်းၽၢၼ် လႆႈၵိူတ်ႇပဵၼ်ပိၵ်ႉတူပိၵ်ႉတႃ ၵိူတ်ႇမႃးၵိရိယႃႇၵူၼ်းၸေႉၸုင်ႇ မၼ်းပဵၼ်ၼင်ႇၼႆၼေႃႈ။ ၼၼ်ႉ ပုတ်ႉထၵေႃးတမၽြႃး ထိုင်ႁွင်ႉဝႃႈ ၵၢမ်ႇလီလႄႈၵၢမ်ႇႁၢႆႉ မၼ်းယူႇတီႈၵၢမ်ႇ။ ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီ ႁဵတ်းလႆႈတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီၵေႃႈ ႁဝ်းတေလႆႈယူႇၼႂ်းၵႄႈၵၢင် ၵၢမ်ႇၸတႃႇဝႃႇသၼႃႇတီႈလီ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ။ ၵႃႇထႃႇတူဝ်တႅမ်ႈ လႃႈလီႈလူင်းဢၢင်းၵေႃႈဢမ်ႇလႆႈ လူင်းၽိတ်းၵေႃႈတူၵ်းတၢင်းယွင်ႇ။ ၵူၼ်းယွင်ႇၼႆႉ ပဵၼ်ၼင်ႇႁိုဝ်လႃႇ၊ ၵမ်းႁဵတ်းပႆႇယဝ်ႉ ၵမ်းၶႂ်ႈၵႂႃႇတီႈၼၼ်ႈ တူဝ်ယူႇၵဵင်းမႆႇပုၼ်ႉ ၸႂ်ယူႇမိူင်းၵွၵ်ႇၵုင်းထဵပ်ႈပုၼ်ႉ၊ တူဝ်ယူႇမိူင်းၵွၵ်ႇၵုင်းထဵပ်ႈပုၼ်ႉ ၸႂ်မိူဝ်းယူႇပၢင်လူင် တၢင်းမိူင်းတႆးပုၼ်ႉ မၼ်းပဵၼ်ၼင်ႇၼႆၶႃႈ။ တိုၵ်ႉၶိုၼ်ႈႁဵတ်းၸၢင်း လႆႈ 2-3 ဝၼ်း ဝႃႈၶႂ်ႈထၢၵ်ႈ၊ ထၢၵ်ႈမႃးၵမ်းၵေႃႈ ၶႂ်ႈၵႂႃႇယူႇၵျွင်းထႅင်ႈဢႃႈ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼႆႉ မၼ်းဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ မၼ်းဢမ်ႇၸႂ်ႈမွင်ၼင်ႇၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈၼႆႉၼၼ်ႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ၊ မိူဝ်ႈၽုၵ်ႈၵေႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ၵူၺ်းၼႃႇဝႃႈ ၵႂႃႇပုၵ်ႈၸေႃႇမႃးဝႆႉ တႃႇႁဝ်းၶႃႈတေလႆႈတႆႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေမီးၸူၵ်ႈမီးလၢပ်ႈၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်းၽူႈယႂ်ႇၵူၼ်းလူင် ပိူၼ်ႈတေၸွႆႈၵၼ် ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်ႈဢလၢင်းလွင်ႈလႂ် ၼင်ႇႁိုဝ်ႁဝ်းၶႃႈတေဢမ်ႇလီ ဢမ်ႇမႅတ်ႇၼမ်ႉတွၼ်း ၼင်ႇႁိုဝ်ႁဝ်းၶႃႈတေၶိုၼ်ႈယႂ်ႇတူဝ်းတွၼ်း ၼင်ႇႁိုဝ်ႁဝ်းၶႃႈတေဢမ်ႇမီးတၢင်းယုပ်ႈယွမ်း ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တဵဝ်းၼႆႉၵႂႃႇၵေႃႈ တေလႆႈမီးဝၼ်းလီဝၼ်းမျၢတ်ႈဝၼ်းထုၼ်းထႅင်ႈယူႇၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းႁူဝ်ၶဝ်ႈၼႆၵေႃႈ တေပဵၼ်ဝၼ်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 27 ၶႃႈၼေႃႈ လိူၼ် 7 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼၼ်ႉၶႃႈ။ ဝၼ်းၵျႃႇသပတေး ဝၼ်းၽတ်းတီႈ 28 လိူၼ် 7 မႂ်ႇၶိုၼ်ႈ 12 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 29 လိူၼ် 7 မႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ၸၼေႇ ဝၼ်းသဝ်တီႈ 30 လိူၼ် 7 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၵွပ်ႈပိူဝ်ႈဝႃႈ လိူၼ် 7 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 လိူၼ် 7 မႂ်ႇၶိုၼ်ႈ 15 ၶမ်ႈ ဝၼ်းလီဝၼ်းထုၼ်းၼေႃႈ။ ဢဝ်ၸူၵ်ႈဢဝ်လၢပ်ႈ ပဵၼ်ၸၼေႇ ဝၼ်းသဝ်တီႈ 30 ၶႅမ်ႉၼႃႇၶႃႈ။ ၵူၺ်းၼႃႇဝႃႈ လိူၼ် 7 မူၼ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈၵၼ်ၶႃႈ။ ႁဝ်းမီးၽူဝ်တီႈပဵၼ်ၶီႈယၢၼ်ႈၶီႈၵူဝ် ႁဝ်းမီးမေးတီႈဢမ်ႇမီးတၢင်းႁတ်းႁၢၼ် ဢမ်ႇမေႃပွင်ၵၢၼ် လူလွမ်လုမ်းလႃးႁိူၼ်းယေး ႁူၵ်းႁူၵ်းႁၢမ်းႁၢမ်း ၵုမ်ႇလူၺ်ႈတေႃႇတေႃႇလွင်းလွင်း ဢမ်ႇႁွမ်ဢမ်ႇပွင်းငိုၼ်းၶမ်းဝႆႉ တႃႇတီႈတေယူႇၵႂႃႇမိူဝ်းၼႃႈ ၸႃႉၸိူဝ်းၼႆႉၶႃႈ။ လုၵ်ႈလၢင်းႁဝ်းၶႃႈ ပဵၼ်ၶီႈယၢၼ်ႈၶီႈၵူဝ် ဢမ်ႇလၵ်းလႅမ် ပဵၼ်ၵူၼ်းတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇ ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမီးၽူဝ်မီးမေး ၵႂႃႇၵူတ်ႉဢဝ်ပိူၼ်ႈ ယႃႉတဝ်ႈၵဝ်းတေႃႇပိူၼ်ႈ ဢမ်ႇလီဢၢႆတေႃႇ ဝူတ်ႈၵၢမ်ႇတၢင်းမိူၵ်ႈတၢင်းလိူင်ႇ ႁိရိဢေႃးတပ်ႉပ တၢင်းလီဢၢႆတေႃႇ ဝူတ်ႈတေႃႇၵၢမ်ႇတၢင်းမိူၵ်ႈတၢင်းလိူင်ႇ ဢမ်ႇယၢမ်ႈယူႇၼႂ်းမၢၵ်ႇႁူဝ်ၸႂ်ႁေၽွၵ်ႈ ၸိူဝ်းၼႆႉ လိူၼ်မူၼ်း လီၵူဝ်းၵႆႇတႆႈၼႃႈ ပၢႆဢမ်ႇပေႃးၸိူဝ်းၸႃႉလုၵ်ႈလၢင်း ႁဝ်းၵႂႃႇတၢင်းလႂ် ပိူၼ်ႈၶႂ်ႈၵႂႃႇၸွမ်း ႁဝ်းယႃႇပေလီၸၢၼ်ႈတေႃႇလုၵ်ႈလၢင်း ႁဝ်းတေၵႂႃႇၵၢၼ်ၵႂႃႇၵျွင်း မႃးလႄႈလုၵ်ႈ ၵႂႃႇၸွမ်းပေႃႈလႄႈလုၵ်ႈ ၵႂႃႇၸွမ်းမႄႈလႄႈလုၵ်ႈ ပႃးၶဝ်ၵႂႃႇၵၢၼ်ၵႂႃႇၵျွင်းသေလႄႈ လွင်းမွၵ်ႇ ၶဝ်မီးၽွင်းယၢမ်းႁိုင် ႁဝ်းၵေႃႈမွၵ်ႇလွင်းမွၵ်ႇလွင်းသွမ်းယဝ်ႉၵေႃႈ ၵူမ်ႈၵွမ်ႈၼွမ်းဝႆႈတေႃႇၽြႃးပဵၼ်ၸဝ်ႈ ႁဝ်းၵေႃႈမိူဝ်းႁိူၼ်းလႆႈဢႃႈ ႁဝ်းဢမ်ႇလူဝ်ႇလႆႈယူႇတင်းဝၼ်းၵေႃႈလႆႈ မၼ်းတေပဵၼ်ပုၼ်ႈၽွၼ်းလီၶႃႈၼႃႈ ၶတ်းၸႂ်လႃႈ ပၼ်ႁႅင်းၸႂ်ၼေႃႈ။ ၵူၺ်းၼႃႇဝႃႈ တၢင်းလီၵွင်းမူးၵုသူဝ်ႇ မၼ်းၸဝ်ႈဝႃႈႁဵတ်းမိူဝ်ႈလဵဝ် လႆႈမိူဝ်ႈလဵဝ်ၶႃႈ။ ႁႂ်ႈပိူၼ်ႈဢၼုမေႃးတၼႃႇ ယၢတ်ႇၼမ်ႉၶႂၢမ်းတဝ်ႈသေလႄႈ တေဢဝ်ၼုမ်ႇတေႃႇထဝ်ႈ ႁဝ်းတေလႆႈႁပ်ႉၽွၼ်းလီမၼ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃၼေႃႈ မိူဝ်းၵပ်းသိုပ်ႇတီႈပေႃႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈႁူၺ်ႈၽႃ တီႈၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈႁူၺ်ႈၽႃၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင်ဢေႃႈ ပူႇၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉ ၶဝ်ႈၵႂႃႇၼႂ်းသႅင်ႇတီႈပိူၼ်ႈၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပူႇၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆႈ ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇထၢၼ်ႈလႂ် ပူႇၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼႃႇ ဢၼ်ၼႆႉၶႃႈ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးတီႈၼွင်တႃႇမႆႈၸႂ်ၸွမ်းၼႃႇၼၼ်ႉၵေႃႈ ၵိူတ်ႇပီမႃႉၶၢမ်ႇဝၼ်း မႃႉၶၢမ်ႇၽူႈမီးၼၢမ်ႇၵၢမ်ႇမုၼ်ပိူဝ်ႉ ၸႃႉၸိူဝ်းၼႆႉၶႃႈ။ လိူၼ်မူၼ်းၵေႃႈ ယႃႇပေလႆႈၵၢတ်ႇလႆႈၵျႃႇ၊ လိူၼ်လပ်းၵေႃႈ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈပူႇၸေႃႇၵူဝ်းၵႆႇတႆႈ မိူၼ်ၼင်ႇမွင်ၵေႃႉပၼ်တၢင်းဢယေးယႃႇၼႃႇ။ မိူၼ်ၼင်ႇၶၢဝ်ႇငၢဝ်းမိူဝ်ႈပူၼ်ႉမႃး ၵိူတ်ႇဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ သတိထူၼ်ႈ ၵႂႃႇတၢင်းလႂ်ပႆတၢင်းလႂ် ၶုၵ်းၶူၼ်ႉဝူၼ်ႉယူႇတႃႇသေႇ ၵူၺ်းၼႃႇ ပိူၼ်ႈႁႂ်ႈတႆႈတဵၼ်း ယွမ်းတႆႈ မီးငိုၼ်း ၵူၺ်းၼႃႇ သိုဝ်ႉၵႃးၼႆႉ ပဵၼ်ႁူႉၵႃႈလၢႆႁူဝ်သႅၼ် ပိူၼ်ႈသိုဝ်ႉလႆႈ တႃႇတေတီႈပူႇၸေႃႇတဵၼ်းမႃးတႆႈ လိူၼ်မူၼ်းလိူၼ်လပ်း ပိူၼ်ႈဝႃႈပိူၼ်ႈမီးငိုၼ်း ႁဵတ်းၵႂႃႇႁဵတ်းမႃး မိူဝ်ႈလဵဝ်ၵေႃႈ လႆႈသဵင်ႈဢေႃႈ ပီႈၼွင်ႉႁဝ်းၶႃႈ လႆႈသဵင်ႈလႆႈယေႃႇပိူၼ်ႈၵႃႈလၢႆသႅၼ် မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ ၶုၵ်းၶူၼ်ႉဝူၼ်ႉတူၺ်းဢဝ်ၶႃႈ။ ႁဝ်းၶႃႈၵေႃႈ မီးၸေႇတၼႃႇတႃႇႁႂ်ႈ ပီႈၼွင်ႉတႆးႁဝ်းၶႃႈ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် မွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ႁႂ်ႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်ႁဵတ်းၵၢၼ်ၵေႃႈယဝ်ႉ လူင်းဢလၢင်းယၢင်ႇၵေႃႈယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇတိူဝ်းတွၼ်းၵၼ် တၢင်းႁိူဝ်ႈႁိူင်းပိူင်းသႂ်လိူၼ်မူၼ်း ဢယေးယႂ်ႇၼႃႇ တႃႇတီႈတေလႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပၢႆပေႃးတီႈၼွင်တႃႇမႆႈၸႂ်ၸွမ်း ၸိူဝ်းၸႃႉပဵၼ်ပီမႃႉၶၢမ်ႇၼႆႉ လိူၼ်မူၼ်း ယႃႇပေလႆႈၵၢတ်ႇပႃး ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းၺႃး တၢင်းႁိူဝ်ႈႁိူင်းပိူင်းသႂ် ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇယူႇဢယွႆႇၵႃႈႁိုဝ်ၵေႃႈယဝ်ႉ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူး ဝၼ်းပုတ်ႉ တၢင်းၵၢင်ဝၼ်း ၵၢင်ၶိုၼ်းယႃႇႁူႉ ယဝ်ႉၵေႃႈ ဝၼ်းသွၵ်ႉၵျႃႇ။ ပၢႆပေႃးၵူၼ်းတၼင်းလႃႉ ဝၼ်းၸၼ် ၽူႈမီးၵၢမ်ႇလီၼႆႉ လီထၢပ်ႈလီထႅင်ႈၼႃႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း မိူဝ်ႈပူၼ်ႉမႃး ဢလူဝ်း ႁဝ်းလႆႈႁူပ်ႉထူပ်းထိုၵ်ႇၺႃး ငိုၼ်းႁဵင် ငိုၼ်းသွင် ငိုၼ်းသႅၼ်ယဝ်ႉၼေႃႈ။ ပီၼႆႉ တေၵဵဝ်ႇၸႃးၵႂႃႇ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်း လၢႆသႅၼ်လၢႆလၢၼ်ႉၵႂႃႇၼႃႇ ၶႅမ်ႉလီၼႃႇၶႃႈ လိူၼ်မူၼ်း ပေႃးလႆႈၵူဝ်းၵႆႇတႆႈ ၵူၼ်းတၼင်းလႃႉ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပူႇၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇပူႇၸေႃႇတီႈ တႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉၵေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၼေႃႈ တီႈၵႂၢမ်းတၼ်းၶိုတ်းပိူၼ်ႈၶႃႈ။ တၢင်းမိူင်းပၢဝ်ႉ ပူႇၸေႃႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ၼမသၵႃႇ ပုတ်ႉထႁဝ်းႁႃး ႁေႃးတီႈလႂ်ၼေႃႈ ႁႂ်ႈပေႃးသေၶႃႈ ႁႂ်ႈပေႃးလႅင်းႁူႉ ႁႂ်ႈပေႃးလႅင်းၶတ်းႁႅင်းမွၵ်ႇမႃးၼႃႇ။ ထွမ်ႇလႄႈထွမ်ႇတႃႇ ထႃႇၼႃႇလႂ်ၵေႃႈ ပုတ်ႉထႁဝ်းႁေႃး ၼႂ်းတေႃႇလူင်ၼေႃႈ မိူင်းပႃႇရႃႇၼမိ ၵႃႇသပျေႃး လိူၼ်ပႅတ်ႇမူၼ်း မိူင်းၵူၼ်းၸိုၼ်ႈသၢၵ်ႈၵျေႃး။ တေငဝ်ႈဢွၼ်တၢင်း သၢႆၼၢင်းၵေႃႈလႃႈ ပုၵ်ႉၵူဝ်ႇထေႇလေႃး ၸဝ်ႈႁေႃးပၼ်ၽႂ် ၸဝ်ႈႁဝ်းဝူၼ်ႉဢၢၼ်း ၼႂ်းတၢင်းၵၢင်ၸႂ် ၵွပ်ႈသင်ၼေႃႈ ၸဝ်ႈႁေႃးမွၵ်ႇ သႂ်။ ဝႃႈၵေႇ ဢၼ်မိူဝ်ႈပူၼ်ႉမႃး လုမ်းလႃးၵၼ်လီ ႁႃႈပႃးၸုမ်းၸႃႉ ပၼ်ႇၸဝၵ်ႉၵီႇ ၵွပ်ႈၵေႇၸူး ဢွၼ်ဢူးၸဝ်ႈႁေႃးလႄႈ ထမ်ႇမၸၵ်ႉၵႃႇ ၸဝ်ႈပျႃးႁေႃးပၼ် ၵၢင်ၸႂ်သတ်ႉတႃႇ ပုတ်ႉထႁဝ်းႁၼ် တၢင်းယိူင်းၸဝ်ႈဢၢၼ်း သဵၼ်ႈတၢင်းလၢႆဢၼ် ၸိူဝ်းလႂ်ၼေႃႈ သၽေႃးၸႅင်ႈၸၼ်ပၼ်။ ၼႂ်းၸႂ်ၸဝ်ႈဢၢၼ်း ယႃႇႁၼ်ၶဝ်ၼႆ ပႅၼ်ပေႉသွင်ႁိမ်း ႁႂ်ႈသိမ်းပေႉပႅၵ်ႇ သၢႆၶႂႃသွင်တၢင်း ဝႄႈဝၢင်းၵႆၵႆ မိတ်ႉၸီႇမႃႇ မၵ်ႉၶႃႇ ႁႂ်ႈၸွမ်းတၢႆ။ ပႅၼ်ပေႉသွင်တၢင်း ႁႂ်ႈၵၢင်ဢၼ်ဝႃႈ သဵၼ်ႈတၢင်းမၵ်ႉၸီႇ ပတိပတႃႇ ၼႂ်းမၵ်ႉၸီႇမႃႇ လၢတ်ႈပျႃးဢဝ်ၼႃႈ ၸိူဝ်းလႂ်ၼေႃႈ ႁႂ်ႈပေႃးလႆႈလႅင်းၵႂႃႇ။ လွင်ႈႁၼ်တၢင်းဝူၼ်ႉ ၶုၵ်းၶူၼ်ႉဢၼ်လီ တၢင်းလၢတ်ႈတၢင်းႁဵတ်း ႁႂ်ႈၶတ်းၸႂ်လီ လဵင်ႉၸႂ်မၼ်ႈၵိုမ်း ယႃႇလိုမ်းဝၼ်းပီ မႅၵ်ႉၵမႃႇၵႃႇ ၸႃႉၼႆႉၸဝ်ႈႁေႃးၼႄ။ မၵ်ႉၵင်ႇပႅတ်ႇပႃး ႁေႃးမႃးယဝ်ႉသေ မီးထႅင်ႈလၢႆၸႃႉ သၵ်ႉၵထမ်ႇမေႇ ပဵၼ်တီႈပိုင်ႈၵိူဝ်ႇ ပုတ်ႉထေႃးသိင်ႇတေႇ ထႅင်ႈလၢႆၸႃႉ ပုတ်ႉထၸဝ်ႈႁေႃးၼႄ။ ပေႃးဝႃႈၶႂ်ႈလႆႈ လႆႈမႆႈၸႂ်ၼမ် ပေႃးဢမ်ႇၶႂ်ႈလႆႈ ဢမ်ႇမႆႈၸႂ်ၶမ် တူဝ်သႃႇၼီႇမႃႇ သီႇၸႃႇၸမ်ၸမ် မျၢတ်ႈပုတ်ႉထ ႁေႃးပျႃးထႅင်ႈတင်းၼမ်။ ပေႃးဝႃႈၸဝ်ႈႁေႃးထမ်ႇမေႃးယဝ်ႉၵႂႃႇ ဝဵတ်ႉၵီႇႁႃႈပႃး လႅင်းမႃးထမ်ႇမႃႇ ၼႂ်းၸဝ်ႈႁႃႈပႃး လႅင်းမႃးဢွၼ်တၢင်း ႁႂ်ႈဢွၼ်တၢင်း တူင်ႇၽၢင်လႆႈသေႃးတႃႇ။ ပေႃးဝႃႈၸဝ်ႈႁေႃးထမ်ႇမေႃးယဝ်ႉၵႂႃႇ ဝႃႈၵီႇႁႃႈပႃး လႅင်းမႃးသႅတ်ႉသႃႇ ၼႂ်းၸဝ်ႈႁႃႈပႃး လႅင်းမႃးဢွၼ်ၼႃႈ ၵွၼ်ႇတိင်ႇၺႃႇ သေႃးတႃႇဢွၼ်တၢင်းၶႃႈ။ မိူဝ်ႈဢၼ်ထမ်ႇမႃႇသၵ်ႉၵႃႇသုတ်းၵေႃႈ ၵွပ်ႈပိူဝ်ႈထမ်ႇမႃႇ ၵုၼႃႇၼုၽွင်ႈ မိူၼ်တိုၵ်းလေႃးၵႃႇ တုၵ်ႉၶလၢႆတေႃႇ ပိုၼ်းလေႃးၵႃႇ ပေႃးမႃးၸိူင်ႉႁိုဝ်ၼေႃႈ။ မိူဝ်ႈဢၼ်ထမ်ႇမႃႇၸၵ်ႉၵျႃႇသုတ်းၵေႃႈ ၵွပ်ႈပိူဝ်ႈထမ်ႇမႃႇ ၵုၼႃႇၼုၽွင်ႈ မိူၼ်တိုၵ်းလေႃးၵႃႇ သၼ်ႇမႃႇၶွၼ်ႇလေႃး ၽီသၢင်ၸုမ်း ႁူမ်ႇလုမ်းႁူၼ်ဢေႃႈၼေႃႈ။ လီယဝ်ႉ လီယဝ်ႉ လီယဝ်ႉဢူၺ်းၼေႃႈ တီႈၵဵပ်းသိုၵ်းပိုၼ်း လၢတ်ႈၶိုၼ်ႈထုၵ်ႇၽေႃႇ ထၢမ်တွပ်ႇႁႂ်ႈႁူႉ ႁုပ်ႈၸူးၵူၺ်းဢေႃႈ ႁႂ်ႈသူႁဝ်း ႁူမ်သဝ်းသတ်ႉထႃႇပျေႃႇ ၼင်ႇၼႆ ထမ်ႇမႃႇၸၵ်ႉၵျႃႇသုတ်ႉတၼ်ႇ ႁဝ်းသူတင်းၸိူဝ်း မူၼ်ႈသိူဝ်းယမ်ၵၼ် ထမ်ႇမႃႇၸၵ်ႉၵျႃႇ ၽွမ်ႉႁူမ်ႈသဵင်ၶၢၼ်း ႁဝ်းတေၸႃႉ လွတ်ႈတႃႇဝႃႈၸွမ်းၵၼ်။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ၵၢၼ်လွတ်ႈထမ်ႇမၸၵ်ႉၵျႃႇ တႃႇဝုၼ်ႇပုၼ်ႈၽွၼ်း ပဵၼ်ပုၼ်ႈၽွၼ်းလီၼႃႇ ၼႂ်းပၢၼ်ၵုၼ်း ဝၸီႇၵမ်ႇ တေလီတေမျၢတ်ႈၵႂႃႇ ဝၼ်းတႃႇမိူဝ်းၼႃႈ ၶိူဝ်းတႆးႁဝ်းၶႃႈ ယိင်ႈလႄႈၸၢႆး ၸၢႆးလႄႈယိင်း ထိုင်ဝၼ်းသိၼ်ဝၼ်းၽြႃး ပဵၼ်ဝၼ်းၽိတ်ႈမႃး ဢမ်ႇၼၼ်ၵေႃႈ ႁႂ်ႈပဵၼ်မင်ႇၵလႃႇ တႃႇတီႈတေၶိုၼ်ႈယူႇႁိူၼ်းမႂ်ႇ ၸႃႉၸႂ်ႈၼႆၶႃႈ။ ဢမ်ႇၼၼ်ၵေႃႈ ၶိင်းသထေး ၼၢႆးသထေး ၽူဝ်မေးပိူၼ်ႈၵေႃႈ လႄႇၵၼ် ပၢင်းဢဝ်ထဝ်ႈဝၢၼ်ႈထဝ်ႈၼႃး ပဵၼ်မၢဝ်ႇသၢဝ် ၵူၼ်းဝၢၼ်ႈၵူၼ်းၼႃး မႃးၽတ်းၵမ်ႇၽဝႃႇ ၸႃႉၸႂ်ႈၼႆၶႃႈ။ မႃးႁေႃးထမ်ႇမၸၵ်ႉၵျႃႇ တီႈႁိူၼ်း ၼိုင်ႈပီၼိုင်ႈပွၵ်ႈ ၸႃႉၸႂ်ႈၼႆၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ႁဵတ်းႁႂ်ႈဝၢၼ်ႈၼၼ်ႉ ၼႂ်းႁိူၼ်းၵေႃႈ ဢမ်ႇမီးတၢင်းၶီတၢင်းလိူတ်ႈတၢင်းမႆႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼႃႇၶႃႈ။ မိူၼ်ၼင်ႇ 2-3 ဝၼ်းပူၼ်ႉမႃး ဢလူဝ်း ပေႃႈၸေးလေး ပဵၼ်ဝႃႈ ႁိူၼ်းပိူၼ်ႈ ပိူၼ်ႈပဵၼ်ၵူၼ်းတီႈၼပ်ႉယမ်တေႃႇၽြႃးတြႃးသင်ႇၶႃႇ ပိူၼ်ႈႁၵ်ႉပေႃႈႁၵ်ႉမႄႈ လူလွမ်လုမ်းလႃးၵဵဝ်ႇၸႃး ႁဵတ်းၵၢၼ်လီၵွင်းမူးၵုသူဝ်ႇယူႇတႃႇသေႇ ႁိမ်းႁိူၼ်းပိူၼ်ႈၵိူတ်ႇၾႆးမႆႈ ယဝ်ႉၵေႃႈ ႁိူၼ်းတိူၼ်းတီႈပိူၼ်ႈႁဵတ်းၵၢၼ်ၵုသူဝ်ႇယူႇတႃႇသေႇ ဢမ်ႇၺႃးၽေးႁၢင်ႈႁေ မဵဝ်းပွတ်ႇၸေႇတီႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၾႆးမႆႈၼႆႉ ပေႃးၾႆးမႃး ၵမ်းလူမ်းတေမႃးဝႃႈ လူမ်းမႃးၵေႃႈ ၼမ်ႉမႃးဢေႃႈၶႃႈ ယႃႇၸီႇထၢတ်ႈတင်းသီႇ။ ၵူၺ်းၼႃႇဝႃႈၼႆ ဢလိူၵ်ႈဢလႄႇ ၾႆးမႆႈတီႈႁိူၼ်း ႁိမ်းႁွမ်းႁိူၼ်းပိူၼ်ႈၼႃႇ ပဵဝ်ၾႆးၼႆႉ မၼ်းၶိုၼ်ႈတၢင်းၼိူဝ်ၵူၺ်း မၼ်းၵႂႃႇတၢင်းၶၢင်ႈတူၺ်းဢေႃႈၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ မၼ်းမီးႁႅင်းတႃႇတေတႄႇမႃး တူႉတႅၵ်ႇတႅင်ႇၼိုင်ႈလႆႈ လွင်ႈၵၢၼ်လီၵွင်မူႇၵုသူဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တေၼင်ႇၽိူၵ်ႇဢၢင်ႇၶၢဝ် တႃႇတီႈတေလႆႈၵူဝ်းၵႆႇတႆႈၵၼ် ၼႂ်းလိူၼ်ၸဵတ်းမူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၵူဝ်းၵႆႇတႆႈယူႇတႃႇသေႇ ႁဵတ်းယူႇၸေႇၸေႇမေးမေး တင်းၽူဝ်တင်းမေး တေလႆႈၸႂ်ႉၸၢင်ႈ ဢုတ်ႉၸႃႇပိတ်ႉၸေး တီႈမၼ်းလိူမ်ႈၵႂႃႇၼႃႈ လိူၼ်ၸဵတ်းမူၼ်း ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယမ်ႇသၢမ်ပူး သႅၼ်ႁႆးမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ။ ပေႃးၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၵၼ် ၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ ပီႈၼွင်ႉမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးတီႈၼူၼ်းထပူရီးၶဝ် တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၼႆႉပဵၼ်တၼင်းၼူၺ်ႇဝၼ်းတိတ်ႉၶႃႈ။ ၼႂ်းၽွင်းယၢမ်းပီၼႆႉ ၵူၼ်းတၼင်းၼူၺ်ႇဝၼ်းတိတ်ႉ တေႁဵတ်းႁၢင်ႈသၢင်ႈပွင်လွင်ႈလႂ်ၵေႃႈ ၶုၵ်းၶူၼ်ႉဝူၼ်ႉသွၼ်ႇတူၺ်း ပႃႈၼႃႈပႃႈလင်ႁႂ်ႈလီလီ ၸင်ႇၵွႆႈတေၸႃႉလူင်းမိုဝ်းႁဵတ်းႁႅၵ်ႈ ၵွပ်ႈပိူဝ်ႈဝႃႈ ပဵၼ်ၽူႈယူႇၼႂ်းၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ႈပိူဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တေသိုဝ်ႉလူတ်ႉလႃးၵႃးၶီႇ သီတူင်ႇပႅၵ်ႉတိုၵ်းပႅၵ်ႉသီ လူတ်ႉလႃးၵႃးၶီႇၼႄႇ တေၼုင်ႈၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼႄႇ ၵူၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈၶႃႈ။ သုၼ်ႇလၢပ်ႇၸူၵ်ႈလၢပ်ႇ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁဵတ်းမႃးႁႃလႆႈ လႆႈႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ်ႉ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ သီၶမ်း ၵူၼ်းတၼင်းၼူၺ်ႇဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်းၺႃး ဝၼ်းဢင်းၵႃး။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ယူႇတၢင်းလၢၼ်ႇသွင်ၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ယူႇတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉသၼ်ၵွင် ပီႈၼွင်ႉတၢင်းမႄႈၸၼ် ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉပွၵ်ႉ မူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ သၢမ်သွႆး သၢမ်တွင်ႇ ထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၽႅတ်ႈၵႂႃႇၽႅတ်ႈမႃး ၵဵင်းမႆႇၵဵင်းႁၢႆး ၵႂႃႇပုၵ်ႈၸေႃႇလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇၶႃႈ။ တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းလိူၼ် 7 မႂ်ႇ ပေႃးပႂ်ႉထႃႈဝၼ်းႁူဝ်ၶဝ်ႈၵေႃႈ တေပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 27 လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ ဢမ်ႇၼၼ် တေသိုဝ်ႉ ၵျႃႇသပတေး ဝၼ်းၽတ်း တီႈ 28 လိူၼ် 7 မႂ်ႇ ၶိုၼ်ႈ 12 ၶမ်ႈ ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ် 7 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ၸၼေႇ ဝၼ်းသဝ် တီႈ 30 လိူၼ် 7 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈ။ ဢူဝ်ႈ ၶႅမ်ႉၼႃႇၶႃႈ ၸိူဝ်းၸႃႉတေ သိုဝ်ႉလူတ်ႉလႃးၶႃးၶီႇၵၼ်ၶႃႈ။ ပေႃးပဵၼ်ဝၼ်းႁူဝ်ၶဝ်ႈ ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 27 ၼေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်ၸဵတ်းမူၼ်း ယႃႇပေလႆႈၵၢတ်ႇလႆႈၵျႃႉ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ႁႂ်ႈလႆႈၵူဝ်းၵႆႇတႆႈၵၼ် တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႆႇၽႂ်ၸပ်းတဵၼ်းတႆႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈမႄႈသူၺ် တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ် တၢင်းၸၢင်ႉၽိူၵ်ႇၶႃႈ တီႈတွင်ႈထၢမ်ၵၼ်ၶႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇ ၸွင်ႇပိူၼ်ႈၽုၺ်ႇလႆႈၶႃႈ။ ၵႄႈၵၢင်ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးဢေႃႈ။ ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႄႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သင်ႇၵၢၼ်းသၢင်ႈပႅင်ႇၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ၽွင်ပၼ်ယဝ်ႉ။ မိူဝ်ႈၽုၵ်ႈ ပဵၼ်တၼင်းလႃႇ ဝၼ်းၸၼ် တီႈ 25 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇ ၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸၵ်းၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေတၵွင် ၼႂ်းဝဵင်းယၢၼ်ႇၵုင်ႇ ၼႂ်းဝဵင်းတႃႈၵုင်ႈ ပီႈၼွင်ႉမိူင်းတႆး ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈလႆႈၶွင်ၽၢၵ်ႇ ၶွင်တွၼ်ႈ ၶွင်ၵိၼ် ၶွင်ယမ်ႉ ၶွင်လီ ဝဵင်းလၢင်းၶိူဝ်း ၼမ်ႉဢွႆႇ မၢၵ်ႇမူႉ သၵ်းၸေး မီးၸေး မီးၸုင်ႇၶႃႈ ထူဝ်ႇပႄးလေႃႇ ဝႃႈၸႃႉၸိူဝ်းၼႆႉၼေႃႈ။ ၼဵင်ႈသူၺ်ႇပီႈ ဝႃႈၸႃႉၸိူဝ်းၼႆႉ တီႈသႅင်ႇၼၢင်းၼၢင်းလၢင်းၶိူဝ်းၶႃႈ။ ယဝ်ႉ ပီႈၼွင်ႉတၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်း ပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ တႆးဝၼ်းလဵဝ်ၵၼ်ၶႃႈ ဝၼ်းတီႈ 30 လႄႈ 31 2 ဝၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႆႇၽႆးၸပ်းတဵၼ်းတႆႈ။ ၵူၺ်းၼႃႇ ဝၼ်းမိူဝ်ႈၽုၵ်ႈၼႆႉ ဢမ်ႇပႆႇလီလႆႈ ဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ ထႅင်ႈဝၼ်းၼိုင်ႈၶႃႈ လူင်းဢလၢင်းလွင်ႈလႂ် မိူၼ်ၼင်ႇႁဝ်းၶႃႈ လႆႈဢဝ်ဢလၢင်းထိမ်ႈပႅတ်ႈလၢႆလၢႆလႄႈ တၢင်းတီႈဢမ်ႇလီၵေႃႈ တူၵ်းသႂ်ႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်းၶမ်း မႄႈၼမ်ႉၼမ်ႉလူင် တေႁႅၼ်းၶူဝ်းၵုၼ်ႇၵႂႃႇ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဢုပတဝယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး ႁူပ်ႉထူပ်းၺႃးၽေးဢုပၢတ်ႈယႂ်ႇဢုပၢတ်ႈလူင် ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁွင်ႉၶႂၼ်ၶႂၼ်ပႆမႃးၶႃႈ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉ ၽုၵ်ႇသွမ်ႈတႅပ်းဢိတ်ႇၵိၼ်ၵူၺ်ႈလႄႈဢွႆႈၶႃႈ။ ၽီၵိၼ်မႃႉ ဢမ်ႇလီတေၸႃႉ သိုဝ်ႉမႃႉမႃးလဵင်ႉ။ မိူဝ်ႈၽုၵ်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး သၼ်ႇတႃႉၵၢင်ၸႂ် ပၢတ်ႈထၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မိူဝ်ႈပူၼ်ႉမႃး သူးတွင်းတိူင်ႇ လႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ႁႂ်ႈၸဵဝ်းႁွတ်ႈၸဵဝ်းၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီးၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸႂ်ႉဢမ်ႇသဵင်ႈသေလႄႈ ပၢၼ်ၵူၼ်းႁႂ်ႈလႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇႁႂ်ႈလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတိူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ။ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရဵတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေႇတေၼ သသဝၸေၼ သေႃးထိ မေႁေႃးတု သပ်ႉပတႃႇ သေႃးထိတေႁေႃးတု သပ်ႉပတႃႇ။ ၸယၼ်ႇတေႃး ပေႃးထိယႃႇ မူႇလေႇ သၸ်ႉၸႃႇၼင်ႇ ၼၼ်ႇတိဝတ်ႉတၼေႃး ဢေႇဝမေႇဝ ၸယေႃး ႁေႃးတု ၸယသု ၸယမင်ႇၵလေႇ။